ၶွင်ပေႃႈၸႂ်ထိုင် ပေႃးႁဝ်းႁဵတ်းလႆႈၶႃႈတႄႉၶႃႈ ဢမ်ႇၸႂ်ထိုင်ဢဝ်ၶႃႈ။ ႁဝ်းႁဵတ်းလႆႈၶႃႈ။ မိူၼ်ၼင်ႇပွႆႇပႅတ်ႈဢႃႈ မႄႈၼႃႇ။ ဢေႃႈ။ ဢၼ်ၵၢၼ်ၼႆႉ လႆႈၵိၼ်ႁိုဝ် ဢမ်ႇလႆႈၵိၼ်ႁိုဝ်ၼႆၵေႃႈ ဢမ်ႇဝူၼ်ႉထိုင်ဢဝ်ၶႃႈၼႆ။ တေႃႇပေႃးတၢႆၼႆႉ မီးၶႃႈၼႃႇ ၼႆႉ ပီႈၼွင်ႉၼႃႇဝႃႈ။ ၼႆႉ မႃးၸွႆႈ။ ဢေႃႈ ႁဝ်းၵေႃႈမႃး မႃး။ မိူဝ်ႈပေႃႈတၢႆ ႁဝ်းသူင်ႇငိုၼ်းမႃးၸွႆႈၼႃႇ။ ဢေႃႈ။ သူင်ႇမႃးၼေႃႈ။ ဢေႃႈ သူင်ႇမႃး။ ၵူၺ်းတူဝ်တႄႉ ဢမ်ႇဢွၵ်ႇမႃး။ တူဝ်တႄႉ ဢမ်ႇဢွၵ်ႇမႃး။ ၶႂ်ႈမႃးလဵင်ႉမႃးလူၼႆႉ။ လဵင်ႉႁၢင်ႈႁႃႉ။ ယၢင်ႇပဵၼ်လုၵ်ႈ။ ၵေႃႈမႃးလေႃႇမႃးတူၺ်းႁႃႉ ၶုၼ်ၸၢင်းဝႃႈ။ ယႃႇပဵၼ်လုၵ်ႈယူႇၼႂ်းဝၢၼ်ႈၼႆႉ ၵေႃႈမႃးလေႃႇမႃးတူၺ်းၼႆႉ။ ဢေႃႈ မႃးႁႃႉ။ လုၵ်ႈၸၢႆးၼႆႉ လုၵ်ႈယိင်း။ လုၵ်ႈၸၢႆး ဢေႃႈ။ ဢေႃႈ။ ဢေႃႈ ယၢပ်ႇဢေႃႈ လုၵ်ႈၼွင်ႉၶွၵ်ႈမႃးလႆႈ ယၢပ်ႇတႄႉဢေႃႈ။ ၵျၢမ်းၼႃႇဝႃႈ ႁဝ်းပႆႇမႄးမႃးပၼ်ၼေႃႈ။ ဢေႃႈ ၸႂ်ႈဢေႃႈ။ တၢင်းပုၼ်ႉလုၵ်ႉမႃးလႆႈၶႅၼ်းၼႆႉၼႃႇ။ ဢေႃႈ ၶႅၼ်းၼႆႉၼႃႇ။ ဢေႃႈ ၶႃႈၼႆႉ ဝၢၼ်ႈၼမ်ႉၼေႃႇၶႃႈၼႃႇ၊ ဝၢၼ်ႈၼမ်ႉၼေႃႇ တိုၼ်းလႅင်းၶႃႈၼႃႇ။ ဢိူင်ႇၼွင်လူင် ၸႄႈဝဵင်းလၢင်းၶိူဝ်းၶႃႈၼႃႇ။ ၼႆႉ ၼမ်ႉၼေႃႇ တိုၼ်းလႅင်းၶႃႈၼႃႇ။ မိူဝ်ႈၼႆႉ မႃးၵႆၼႃႇၼေႃႈ။ ပၢႆႉမၼ်းၵေႃႈယႂ်ႇၼႃႇ၊ ၶိုၵ်ႉၶႂ်ႈၼႂ်းဝဵင်းၶႃႈၼႃႇ ပၢႆႉမၼ်းတႄႉ။ တၢင်းတႄႉယၢပ်ႇဢေႃႈ၊ လုၵ်ႉလူင်ၶွၵ်ႈမႃးယၢပ်ႇၼႃႇႁႃႉ။ ၼႆႉ မီးၼေႃႈ။ မီးႁႃႉ။ မီးၶႃႈ ၵေႃႉလဵဝ်ဝႆႉ ဢဝ်ၼႃႇ။ ယူႇတီႈၵိၼ်ဝၢၼ်ႈ လႄႈၵေႃႈ မီးၵေႃႉလဵဝ်။ တုၵ်ႉၶယင်းၵၼ်ၼေႃႈ။ တုၵ်ႉၶမႃး ဢွၼ်တၢင်း။ မိူင်းႁဝ်းၼႆႉ လွတ်ႈလႅဝ်းလွင်ႈႁႃၵိၼ်လဵင်ႉတွင်ႉ ဢမ်ႇတၢပ်ႈလူဝ်ႇလႆႈပိုင်ႈပိူၼ်ႈထူၺ်ႈၸႂ် မီးႁႅင်းႁဵတ်းလႆႈၵႃႈႁိုဝ်ၵေႃႈ လႆႈၵိၼ်ၵႃႈၼၼ်ႉၼိုင်ႈ။ ဢေႃႈၶႃႈ ႁဝ်းၶိုၼ်ႈတူၺ်းတၢင်းၼိူဝ်ၼေႃႈ တေႁူၵ်ႉမႃးႁိုဝ် တေလၼ်ႇၼေႃႈႁႃႉ ယဝ်ႉၼႃႇ။ ၸဝ်ႈငွမ်ႉမႃးယူႇၶိုၼ်းၼေႃႈႁႃႉ ပိူၼ်ႈၵေႃႈယူႇမိူင်းထႆး ပိူၼ်ႈဢေးသျႃးၶႃႈယဝ်ႉ။ ဢူဝ်း ႁူၵ်ႉတေႁူၵ်ႉဝႃႈ တၢင်းၶိုၼ်ႈၵေႃႈ တူၺ်းဢဝ်ႁႃႉလႃႈ ပႆႇၶႂ်ႈဢႃႉ။ ၼႆႉႁိူၼ်း ဢလူဝ်း ၶႃႈလႆႈၶၢမ်ႇႁတ်းယဵပ်ႇၵႂႃႇၶႃႈ တူၺ်းလႄႈ ႁၢမ်းၼႆႉၼႃႇၶႃႈ။ ၸဝ်ႈပၢႆႈၵေႃႈ ယူႇမိူင်းထႆးဢႃႉၶႃႈၼႃႇ မႃးႁိုင်ဢႃႉ 20 ပီပၢႆၶႃႈယဝ်ႉ။ ၵေႃႈႁဵတ်းၵၢၼ်ႁဵတ်းငၢၼ်း တၢင်းမိူင်းထႆးၼၼ်ႉၶႃႈၼေႃႈ။ ၶႃႈ ၼႂ်းသွင်ၾႆးႁဝ်းၶႃႈၼႆႉၼေႃႈ ၾႆးႁဝ်း ပွႆႇႁိူၼ်းႁၢမ်းႁႄ ပၢႆႈၵႂႃႇတီႈလဵဝ်ၶႃႈ ပၢႆႈၵႂႃႇယူႇမိူင်းထႆး ပွႆႇႁိူၼ်းႁူၵ်းႁိူၼ်းႁၢမ်းဝႆႉ။ ဢူဝ်း ႁၢမ်းတႄႉႁၢမ်းဝႃႈၶႃႈ ႁူၵ်းၵေႃႈႁူၵ်းတႄႉ။ ဢူင်းတႄႉ မွင်းၸဝ်ႈမႃးပိတ်းၵိၼ်ၶႃႈၼေႃႈ ၵူၺ်းၸဝ်ႈၼႆႉမႃးဢဝ်ၶႃႈၼႃႇ။ ဢေႃႈၶႃႈ သင်ဝႃႈၸဝ်ႈလႆႈႁၼ်ၼႆၵေႃႈ ၸဝ်ႈႁိူၼ်းၼႆႉလႆႈႁၼ်ၼႆၵေႃႈ မႃးတီႈမႃးၽဵဝ်ႈပၼ်ၵေႃႈ ယင်းၶႅၼ်းၶႃႈၼေႃႈ။ ၼႆႉလႆႈပွႆႇႁူၵ်းပွႆႇႁၢမ်းဝႆႉတီႈၼႆႈ ၼေႃႈ။ ၼႆႉႁႃႉ တူၺ်းတၢင်းၶၢင်ႈ တႂ်ႈၼႆႉမႂ်ႇဢေႃႈ တၢင်းၼိူဝ်ၼႆႉ ၶႆႇၵဝ်ႇၶႃႈ။ ၼႆႉၶႃႈ တူၺ်းၶႃႈလႄႈ။ မၢၵ်ႇဢူဝ်း မၢၵ်ႇဢူဝ်းလႆႈ ႁူဝ်ယႂ်ႇႁူဝ်လူင်ၶႃႈၼႃႈ။ ၼႆႉႁႃႉ။ ဢေႃႈ ႁိူၼ်းတႄႉ ၶႅမ်ႉမၼ်းၼႆႉ။ ႁဵတ်းသင်ၼႂ်းသူၼ်ၼႆႉ ႁႃၽၵ်းၶႃႈယဝ်ႉဢႃႈ။ ၽုၵ်ႇၽၵ်းၶႃႈ ၽုၵ်ႇၽၵ်းၽုၵ်ႇယိူဝ်ႈဢႃႈ ႁဵတ်းသင်ဢႃႈ။ ႁဵတ်းသင်ဢေႈ။ ၵဵပ်းမၢၵ်ႇၶႆႇ။ ဢလူဝ်း ႁဝ်းၶဝ်ႈဢွၵ်ႇလင်လႂ်ၼႆႉ။ မႄႈထဝ်ႈၵၢၼ်းၶိုၼ်ႈႁူဝ်ၵၼ်ၼႆႉ။ ဢေႃႈ မႃးဢုပ်ႇၵၼ်ဢီႈၼူၼ်ႉၼၼ်ႉၵေႃႈ ဝဵင်းမႄႈထဝ်ႈၵႂၢင်ႈဝႆႉလီဢိူဝ်ႈၵေႃႈလႃႈ။ ဢူဝ်ႈ ဢေႃႈ မူၼ်ႈမၢင်ၼၼ်ႉႁႃႉ ၵျၢမ်းၵႄႈလႃႈ ဢလူဝ်း မူၼ်ႈမႃးၵၼ်ၼၼ်ႉၼႆႉၼၼ်ႉ။ ႁႃယၢင်ႇၵေႃႈ ၽၵ်းယၢင်ႇၵေႃႈ ၶႃႈၵဵပ်းမၢၵ်ႇၶႆႇၶႃႈ။ မၢၵ်ႇၶႆႇမၼ်းႁိုဝ်ဢေႈ တူၺ်းၼေႃႈ။ လႂ်။ ၸဝ်ႈၵၢမ်ႇၶိုၼ်ႈ။ တူၺ်းမၢၵ်ႇၶႆႇဢိတ်းၼိုင်ႈဝႃႈ။ ႁႃႉ ဢေႃႈႁႃႉဝႃႈ။ ဢေႃႈ ပေႃးၼွင်ႉမၢၵ်ႇၶႆႇၼႃႇ။ ဢေႃႈ ဢေႃႈ။ ၵပ်းၼမ်ႉၽိတ်ႉဢႃႉ။ ဢေႃႈ တူမ်ႈၵပ်းၼမ်ႉၽိတ်ႉႁေ ႁႂ်ႈဢုပ်ႇၵိၼ်ႁႃႉၼႃႇ။ ၸဵမ်မၢင် သူမ်မၢင် မိူၼ် ၸဵမ်ဢေႃႈ။ ၸဵမ်။ ဢေႃႈ။ မႂ်ႇသုင် ယူႇလီၵိၼ်ဝၢၼ်။ ဢၼ်ၼွၼ်းႁေ။ ၼႆႉ ပေႃႈထဝ်ႈမႃးၼၼ်ႉၼႆၵေႃႈၼႃႇ။ ဢေႃႈ ပေႃႈထဝ်ႈမႃးႁဵတ်းၵေႃႉၶႃႈ။ ဢေႃႈ မႄႈထဝ်ႈယူႇၵေႃႉလဵဝ်ၶႃႈၼႃႇ။ ဢေႃႈ။ လုၵ်ႈလၢင်းၵေႃႈလႆႈမူတ်းလႃႇ။ လုၵ်ႈလၢင်းၵႂႃႇပႅတ်ႈသဵင်ႈယဝ်ႉၶႃႈ။ မီးလၢႆၵေႃႉ။ မီးတႄႉ မီးသီႇႁႃႈၵေႃႉ။ ၵႂႃႇလႆႈမူတ်းလႃႇဢီႈ။ ပိူၼ်ႈၵႂႃႇမိူင်းထႆးယဝ်ႉၶႃႈ။ မႃးၸႂ်ႉၶိုၼ်းလၢႆပီယဝ်ႉလႃႇ။ မႃးၶႃႈ။ လၢႆပီယဝ်ႉလႃႇ။ ၸဵမ်မိူဝ်ႈၶဝ်ၵႂႃႇၼႃႇ မႃးၶိုၼ်းၶႃႈ။ ယူႇတၢင်းလႂ်ပုၼ်ႉၼႃႇ မိူင်းထႆး။ ဢၼ်မီးတၢင်းပွတ်းၼိူဝ်ၼႆႉၶႃႈဝႃႈ။ ၵဵင်းမႆႇၼႆႉၼႄႇ။ မိူင်းၽၢင်။ ဢေႃႈ။ ဢေႃႈ ႁဝ်းႁဵတ်းၵၢၼ်ယၢင်ႇတွင်းႁူႉၼႃႇ။ ႁဵတ်းၵၢၼ်ယၢင်ႇၶႃႈ ဢမ်ႇႁူႉ ၶွင်ၸဵမ်မိူဝ်ႈၶဝ်ၵႂႃႇ ႁဝ်းမႃးႁႂ်ႈပွၵ်ႈၶႃႈ။ လၢႆသိပ်းပီယဝ်ႉဢေႈ။ ၵေႃႈလႆႈ ၸူဝ်ႈၶႃႈမႃးၵႃႈၼႆႉၼႆႉ ႁဝ်းဢမ်ႇမႃးႁႂ်ႈပွၵ်ႈၶႃႈ ၵႂႃႇၸဵမ်မိူဝ်ႈလဵၵ်ႉၵူၺ်းၶႃႈၼႆႉ။ ဢေႃႈ။ မႃးယူႇၵႃႈၼႆႉ ႁဝ်းမႃးႁႂ်ႈပွၵ်ႈ။ မႄႈထဝ်ႈဢမ်ႇႁၼ်ၼႃႈႁဝ်းလၢႆပီယဝ်ႉလႃႇ လုၵ်ႈလၢင်းၼႆႉ။ ႁိုင်ၼႃႇၼေႃႈ။ ႁိုင်ၼႃႇၶႃႈ။ တေႃႈပေႃးႁဝ်းလူႉၼႆႉ ၸမ်မႃးႁၼ်ႁႂ်ႈၵေႃႉၶႃႈ။ ဢေႃႈ ပေႃႈလုၵ်ႈၵေႃႈဢမ်ႇမႃး။ ဢေႃႈ။ လဵင်ႉၵေႃႈဢမ်ႇလဵင်ႉမႃးႁႃႉ။ ဢိူဝ်ႈ ႁဝ်းမႃးၼၼ်ႉ။ ဢေႃႈ။ မၼ်းသူင်ႇငိုၼ်းမႃးမႅင်ႇ မႄႈထဝ်ႈဝႃႈ။ သူင်ႇႁႃႉ။ လၢတ်ႈသိုဝ်ႈသိုဝ်ႈၼေႃႈ။ ဢေႃႈ။ ပီတင်းပီ ပီတင်းပီၵေႃႈ ဢမ်ႇသူင်ႇႁႃႉၼေႃႈ။ ဢေႃႈ။ သူင်ႇႁႃႉ။ မီးႁႃႈၵေႃႉ ႁူၵ်းၵေႃႉ။ ဢေႃႈ။ လုၵ်ႈယိင်းလၢႆၵေႃႉ။ မႄႈယိင်းမီးသၢမ်ၵေႃႉႁႃႉ။ ၵူၼ်းၸၢႆး။ ၵူၼ်းၸၢႆးသၢမ်ၵေႃႉ။ ဢသၢၵ်ႈၶဝ်တေ ၵႂႃႇဢဝ်လူတ်ႉလူမ်ႉၶႅၼ်ႁၵ်းၶႃႈဝႃႈ။ ဢသၢၵ်ႈၶဝ်တေမေႃၵၢၼ်ႁိုဝ်လႃႇ ၵေႃႉယႂ်ႇ။ ၶႃႈထၢမ်ၶႃႈလႆႈ 40 ပၢႆၶႃႈယူႇ။ ၵေႃႉလဵၵ်ႉသုတ်းလူး။ ၵေႃႉလဵၵ်ႉသုတ်းၼႆႉ ၶႃႈလႆႈဢဝ် 30 ၶႃႈယူႇ။ ၵေႃႈတႄႇၼႃႈႁိူၼ်းတင်းပုၼ်ႉမူတ်းဢႃႈ။ ဢေႃႈ။ တႄႇၼႃႈႁိူၼ်းသဵင်ႈဢႃႈ။ လုၵ်ႈလၢၼ်ၵေႃႈဢမ်ႇႁၼ်ၼႃႈဢိတ်း။ လၢၼ်ၵေႃႈဢမ်ႇႁၼ်ႁႃႉ။ လုၵ်ႈၼိုင်ႈၶႅၼ်းၼႃႇဢေႃႈၼေႃႈ။ ဢေႃႈ။ လၢၼ်ၵေႃႈဢမ်ႇႁၼ်။ တေႃႈပေႃးတၢႆၼႆႉ မီးၶႃႈႁၼ်ၼႃႇ ၼႂ်းပီႈၼွင်ႉၼႂ်းဝၢၼ်ႈၼႆႉ မႃးၸွႆႈ။ ဢေႃႈ ႁဝ်းၵေႃႈဢမ်ႇမႃး။ မႃး။ မိူဝ်ႈပေႃႈတၢႆ ႁဝ်းသူင်ႇငိုၼ်းမႃးၸွႆႈၼႃႇ။ ဢေႃႈ။ သူင်ႇမႃးၼေႃႈ။ ဢေႃႈ သူင်ႇမႃး။ ၵူၺ်းတူဝ်တႄႉ ဢမ်ႇဢွၵ်ႇမႃး။ တူဝ်တႄႉ ဢမ်ႇဢွၵ်ႇမႃးႁႃႉ။ ႁဝ်းဝႆႉၵၢၼ်ၼႃႈၵၢၼ်လမ်ႇလွင်ႈ ႁႂ်ႈပေႃႈတၢႆၼေႃႈ။ ဢေႃႈ ပေႃႈတၢႆၵေႃႈမႃးႁႃႉ မီးၶႃႈႁႃႉၼႆႉ။ ဢဝ်ပီႈၼွင်ႉၼႂ်းဝၢၼ်ႈၼႆႉ ႁဵတ်းတူၺ်းထိုင်ႁဵတ်းၼႆႁႃႉ။ ဢေႃႈ မီးဢေႃႈ မီးတၢင်းပဵၼ်ၼႃႇ မီးၼႃႇ။ ဢၼ်လႂ်ႁႃႉ။ တၢင်းပဵၼ် ဢၼ်ၸပ်းတူဝ်ၼႂ်းတူဝ်ၼႆႉ မီးယူႇၼႃႇ တူၺ်းတူဝ်ႁဝ်းဝႃႈ။ မီးတူၺ်းတူဝ်ႁႃႉ ၼႂ်းၶႃႈၼႆႉႁႃႉ။ ၵေႃႈလႆႈသိုပ်ႇၽူင်းႁႃၵၼ်ၼၼ်ႉၼႃႇ။ ႁဝ်းသိုပ်ႇမႃးႁႂ်ႈပွၵ်ႈႁႃႉ။ ပေႃးမႄႈထဝ်ႈယွၼ်းၵႂႃႇ ႁဝ်းဝႃႈႁိုဝ် မႄႈထဝ်ႈလႃႇ။ ဢၼ်ႁဝ်းဝႃႈ မႅင်ႇၶႃႈမႃးႁႃႉ ၸၢင်ႈႁိုဝ်ႁိုဝ်ၼႆၼၼ်ႉႁႃႉ။ ဢေႃႈ မီးၼႆၼႄႇ။ ဢေႃႈ။ တႃႇၵိၼ်ၼႆႉ ပဵၼ်ယၢပ်ႇဢၼ်ၼႆႁႃႉ။ ဢေႃႈ။ မႄႈဢွၵ်ႇလဵၵ်ႉႁဝ်း ႁူၵ်းၵေႃႉၼႆႉ မိူဝ်ႈထိုင်ဢႃႇယုၵႃႈႁိုဝ်။ ႁဝ်း ပိူဝ်ႈပိူၼ်ႈ ႁဝ်းၶႃႈမႃးယူႇၼႆႉဢႃႈ ၵေႃႈပိူဝ်ႈႁဝ်းပႄႉတူဝ်ႁဝ်းၵႂႃႇပႅတ်ႈယဝ်ႉႁႃႉ။ ဝိၼ်ပႅတ်ႈယဝ်ႉ။ ဢေႃႈ ပေႃးပႄႉတူဝ်ဝိၼ်ပၢႆႈမႄႈဢႃႈ။ ၵႂႃႇပႅတ်ႈယဝ်ႉႁႃႉ။ ပေႃးၽၢတ်ႇႁင်းႁဝ်းၵေႃႈ မႃးၶိုၼ်းဢႃႈ။ ဢေႃႈ။ ၶႃႈၵေႃႈယူႇၵူၺ်းႁဵတ်းၼႆဢႃႈႁႃႉ။ မႄႈထဝ်ႈယူႇၵူၺ်းၼႆႉ လုၵ်ႈမႃးယူႇၸွမ်းၼႆႉ လၢႆသိပ်းပီယဝ်ႉၼေႃႈ။ 20 ပီယဝ်ႉၼႆႉ ဢမ်ႇၵႃးၼႆႉ။ ၵႃႈယွႆႈၸိုင်တႃႇ။ ၵႃႈယွႆႈၵေႃႈယႂ်ႇလႆႈ။ ၵေႃႈလဵၵ်ႉၼိုင်ႈ။ ဢေႃႈ ႁဝ်းၶႃႈမႃးယူႇတၢင်းၼႆႉၼႆႉ ႁဝ်းဢမ်ႇႁၼ်ႁေပွၵ်ႈၶႃႈ။ ဢၼ်မႃးယူႇတီႈၼွင်တဝ်ႇၼႆႉႁၼ်ႉၼႃႇ။ ဢေႃႈ ဢေႃႈ။ မႄႈႁဝ်းၸႃႇတိၵႃႈလႂ်ၶႃႈ မိူဝ်ႈၵွၼ်ႇ ဝၢၼ်ႈလႂ်။ ၶႃႈမီးဢၼ်ဝၢၼ်ႈတဵင်းဢေႃႈ။ ဢေႃႈ ဝၢၼ်ႈတဵင်းၼေႃႈ။ ဢေႃႈ လုၵ်ႈဝၢၼ်ႈတဵင်းမႃး။ ၵိူတ်ႇတီႈဝၢၼ်ႈတဵင်းမူတ်းလႄႈ မႄႈထဝ်ႈၶႂ်ႈၶၢႆႉမႃးၵႃႈၼႆႉၼေႃႈ။ လုၵ်ႈဢွၼ်ႇၼႆႉၼႃႇ။ ဢေႃႈ ဢေႃႈ လုၵ်ႈဢွၼ်ႇ ယႂ်ႇၵေႃႈ ႁဝ်းၵႂႃႇပႅတ်ႈႁဵတ်းၼၼ်ၼေႃႈႁႃႉ။ တေမိူဝ်းၵႂႃႇႁႂ်ႈၵေႃႈမႃးၼွင်တဝ်ႇၼႆႉ ႁဝ်းယင်းဢမ်ႇႁူႉၸၵ်းၶႃႈ။ ႁဝ်းဢမ်ႇႁၼ်တၢင်းၶဝ်ႈယူႇၼၼ်ႉ။ ဢေႃႈ ႁဝ်းမႃးႁၼ်ႁႂ်ႈပွၵ်ႈၶႃႈ ၼွင်တဝ်ႇၼႆႉၵေႃႈ။ ၵိၼ်ယူႇၼႆႉၼႃႇ ယူႇၵေႃႉလဵဝ်ၼႆႉ။ ၵိၼ်ဢေႃႈႁႃႉ ဢေႃႈ။ လွင်ႈၵိၼ်လွင်ႈယမ်ႉၼႃႇ။ ဢေႃႈ။ ၵၢၼ်ၵေႃႈႁဵတ်းလႆႈယူႇၼႃႇ။ ႁဵတ်းလႆႈဢေႃႈႁႃႉ။ ၶႃႈၵႂႃႇၽုၵ်ႇထူဝ်ႇလိၼ်ႁႃႉ လႆႈၸႂ်ႉၵေႃႉလၢၼ်ၵႂႃႇႁႃ ဢၼ်ဢဝ်ႁုၼ်ႁႃႉဝႃႈ ၵႂႃႇမၢႆႁႂ်ႈလႆႈမႃးသမ်ႉၶဵမ်သွင်မၢၵ်ႈ။ မၼ်းၼၢဝ်ႁၼ်ႉၼႃႇ။ ၶႃၵေႃႈႁမ်ႉ ၵၼ်တူၺ်းႁႃႉလႃႈ ႁမ်ႉၶတ်းႁႃႉၼႆႉ ၸဵပ်း။ ၵႂႃႇပႆၵႂႃႇၵႆၵေႃႈဢမ်ႇလႆႈႁႃႉ။ ဢသၢၵ်ႈၵႃႈႁိုဝ် မႄႈဢွၵ်ႇပီၼႆႉ။ ၶႃႈၼႆႉ ၶႃႈလႆႈဢဝ် 65 ႁႃႉယူႇ။ သိုပ်ႇၵေႃႈဢမ်ႇသိုပ်ႇမႃး။ ဢေႃႈ ဢမ်ႇသိုပ်ႇမႃးႁႃႉ။ ၸွႆႈထႅမ်ၵေႃႈ ဢမ်ႇၸွႆႈထႅမ်ယင်းမႃး။ မီးဢၼ်ၸွႆႈထႅမ်မီးယူႇၼႆတေႃႈ။ မီးၵေႃႉလဵၵ်ႉၼႄႇ။ မီးၵေႃႉလဵၵ်ႉဢႃႈ။ ဢေႃႈ ဢေႃႈ ၵေႃႉလဵၵ်ႉၼႄႇ ႁႂ်ႈမႃးၼၵ်းၵၢၼ်ၵေႃႈ ဢမ်ႇလႆႈႁဵတ်းဢဝ်ၼႆႁႃႉ။ ၽွင်းပဵၼ်ၵၢၼ် ၽွင်းပဵၼ်ယေႃးၵႃႇတၢင်းပဵၼ်ၼၼ်ႉၼေႃႈ။ ဢေႃႈ ၼၼ်ႉ။ ဢၼ်ၼၼ်ႉ လႆႈၵႆႉၸွႆႈမႃး။ ဢေႃႈ မီးၵေႃႉလဵၵ်ႉၼႄႇႁႃႉ။ ဢေႃႈ လဵၵ်ႉမႃး တႄႉၼၼ်ႉ တႄႉဢမ်ႇလဵၵ်ႉမႃး။ ဢၼ်ႁႃၵေႃႉတၢင်းၼိူဝ်လႆႈယဝ်ႉၼေႃႈ။ ဢေႃႈ ႁၢႆဝိတ်း။ ဢေႃႈ။ ၽိူဝ်ႇၶႃႈမႃးၸွႆႈထႅမ်ယၢင်ႇမႄႈထဝ်ႈလႆႈၼႆၵေႃႈ မႃးတွင်ႈထၢမ်ၼႆႉ မီးႁၢင်ႈ။ ဢေႃႈ။ မီးလုၵ်ႈလၢင်းလၢႆၵေႃႉ ႁႅင်းလုၵ်ႈလၢင်းၼမ် ႁႅင်းလဵင်ႉမႄႈၵေႃႉလဵဝ်ဢမ်ႇလႆႈ ၶႂ်ႈႁူႉၸိူင်ႉၼႆၵေႃႈ။ ဢေႃႈ ၼၼ်ႉႁႃႉ ဢမ်ႇလဵင်ႉမႃးၶႃႈဝႃႈၼၼ်ႉ။ ၵေႃႈလႆႈၸဵမ်မုၼ်ၼႆႉ ႁဝ်းၼႆႉႁၼ်ၼႆႉႁၼ်ၼႃႇ။ ယိၼ်းႁၼ်ၼၼ်ႉ လဵင်ႉမႃးႁႅင်းၶႃႈဝႃႈၼၼ်ႉ။ ၼႆႉယူႇ ၼႆႉႁူၵ်းၵေႃႉၼႆႉ ယူႇၼႂ်းတွင်ႉမႄႈဢွၵ်ႇၼႆႉ ၵေႃႉ 9 လိူၼ် 9 လိူၼ်ၼႆႉ ပရမၢၼ်းၼပ်ႉပႆ တေမီးၵႃႈႁိုဝ်ၵူႈႁူၵ်းၵေႃႉၼႆႉ။ ၵေႃႉ 9 လိူၼ်ၼေႃႈ။ မႄႈဢွၵ်ႇ ၵိူတ်ႇႁဝ်းမႃးၼႆႉ ယူႇၼႂ်းတွင်ႉမႄႈဢွၵ်ႇ 9 လိူၼ် 9 လိူၼ် ႁူၵ်းၵေႃႉၼႆႉ။ ၼၼ်ႉၼႃႇ။ ႁမ်ႉပဵၼ်သၢႆၸႂ်ဢွၵ်ႇမႃးႁေ ႁၼ်လေႃးၵႃႉၼႆႉ ဝႃႈမႄႈၵေႃႉလဵဝ် ဢမ်ႇလဵင်ႉလႆႈၼႆႉ တေႃႇမႄႈဢွၵ်ႇၸႂ်လဵၵ်ႉႁဝ်း ဝၢင်းပွၵ်ႈ။ ၸႂ်လဵၵ်ႉဝႆႉ။ ၸႂ်လဵၵ်ႉဢေႃႈၼေႃႈ။ ဢေႃႈ။ ၸႂ်ထိုင်ဢေႃႈၼေႃႈ။ ၸႂ်ထိုင်ဢေႃႈ ဢမ်ႇမႃးလႆႈႁႃႉ။ ၵဝ်ၵေႃႈဢမ်ႇၸၢင်ႈႁိုဝ်ဢလူင်းၼႆႉ။ ၼၼ်ႉၵႃႈ။ ၼႃႇ မႄႈဢွၵ်ႇၵိူတ်ႇႁဝ်းမႃး ၼင်ႇႁိုဝ်ႁဝ်းတေမီးသၢႆၸႂ် ယူႇၼႂ်းလေႃးၵႃႉၼႆႉ တေႁဵတ်းတၢင်းလီလႆႈ ၸိူဝ်းၼၼ်ႉၼႃႇ။ ႁဝ်းမႃး မႄႈဢွၼ်ႇၵေႃႉလဵဝ်ၼႆႉ မႃးလဵင်ႉလႆႈၼႆႉ ဢေႃႈ လီၸႂ်လဵၵ်ႉ မႄႈဢွၵ်ႇ။ ၼၼ်ႉႁႃႉ။ ပဵၼ်ၵူၼ်းၵေႃႉၼိုင်ႈၼႆႉ ၵိုတ်းမီးပေႃႈထဝ်ႈၼႆႉႁႃႉ ၼႆႉမႃးႁဵတ်းၵေႃႉ။ ၼၼ်ႉၵႃႈ။ ပေႃႈထဝ်ႈၼႆႉမႃးၼွၼ်းႁဵတ်းၵေႃႉၶႃႈၼႆႉ ၼႃႇ ပေႃႈထဝ်ႈလူႉဢၼ်ႁႃႉၼႆႉ။ မႄႈထဝ်ႈၸႂ်ႁဝ်း ၸႂ်ထိုင်ႁဝ်းၶိင်ႇလႂ်ၽွင်ႈ။ မၢင်ပွၵ်ႈၸႂ်ထိုင် ပေႃးႁဝ်းႁဵတ်းလႆႈၶႃႈ လႆႈၶႃႈ ဢမ်ႇၸႂ်ထိုင်ဢဝ်ႁႃႉ။ ႁဝ်းႁဵတ်းလႆႈၶႃႈ။ မိူၼ်ၼင်ႇပွႆႇပႅတ်ႈဢႃႉ မႄႈၼႃႇ။ ဢေႃႈ။ ဢၼ်ၵႃႈၼႆႉ လႆႈၵိၼ်ႁိုဝ် ဢမ်ႇလႆႈၵိၼ်ႁိုဝ်ၼႆၵေႃႈ ဢမ်ႇဝူၼ်ႉထိုင်ဢဝ်ႁႃႉၼႆ။ ၸိုဝ်ႈ။ မၢင်ပွၵ်ႈၶႂ်ႈၵိၼ်ၼေႃႇ တႄႉၼႃႇ ပီႈၼွင်ႉၼႆႉ ပိူၼ်ႈၵဵပ်းႁႅမ် ပိူၼ်ႈဢဝ်မႃးပၼ် ႁဵတ်းၼႆ တွင်ႈၵႂႃႇလႆႈၵိၼ်ၼႆႁႃႉ။ ၸိုဝ်ႈ။ ႁွင်ႈတေၵႂႃႇႁႃ ႁွင်ႈၶႃႈဢမ်ႇၵႂႃႇလႆႈႁႃႉ ႁွင်ႈၼႃႇ။ ၵုင်ႇမုၼ်ၼၼ်ႉဝႃႈၼႆ ဢမ်ႇႁူႉဢီႈလႄႈၼေႃႈ။ ဢမ်ႇႁူႉဢဝ်ႁႃႉ ဝဵၼ်းၼႆႉဢႃႉၼႃႇ။ ပၢၼ်မႂ်ႇ ပဵၼ်ပၢၼ်မႂ်ႇ။ ဢေႃႈ ၼၼ်ႉၼႃႇ။ ၵုင်ႇမုၼ်ယူႇၼႂ်းတွင်ႉ 9 လိူၼ် ႁဝ်းၵေႃႈဢမ်ႇၸႂ်ႈၵိူတ်ႇငၢႆႈငၢႆႈ လွင်ႈၵူၼ်းမိူဝ်ႈၵွၼ်ႇၼႆႉ။ ဢေႃႈ ၼၼ်ႉၼႃႇ။ ယဝ်ႉ မႄႈထဝ်ႈလႆႈယူႇၽႆးပဵၼ်လၢႆဝၼ်း လႆႈၵိၼ်ၵိူဝ်ၵပ်းၶဝ်ႈလႅင်းလၢႆဝၼ်း။ ဢေႃႈ ၼၼ်ႉၼႃႇ။ ၸိူဝ်း ဢေႃႈ။ မိူဝ်ႈၵွၼ်ႇၼႆႉ ဢမ်ႇၸႂ်ႈဝႃႈပဵၼ်တေႃႈလဵဝ်လူး။ ဢေႃႈ။ လႆႈၼွၼ်းၽႆးႁႄ ၵိၼ်ၶဝ်ႈၵပ်းၵိူဝ် တုၵ်ႉယၢပ်ႇယွၼ်ႉႁဝ်း။ ဢေႃႈ။ ဢမ်ႇၸႂ်ႈမီးၵေႃႉလဵဝ် မီးႁူၵ်းၵေႃႉ။ ဢေႃႈ။ ဢၼ်ယူႇၼႂ်းတွင်ႉမႄႈဢွၵ်ႇမႃးၼႃႇ။ ၼၼ်ႉၼႃႇ။ ဢမ်ႇမႃးလဵင်ႉလူၵေႃႉၼႆႉၵေႃႈ ဢေႃႈ မၼ်းၵေႃႈၶႂ်ႈပူၼ်ႉတီႈယူႇ မႄႈဢွၵ်ႇဝႃႈ။ ၼၼ်ႉၼႃႇ။ ၵေႃႈယဝ်ႉ ၶႃႈဝႃႈၼႆၼႃႇ။ ဢဝ်ပီႈဢဝ်ၼွင်ႉၼႂ်းဝၢၼ်ႈၼႆႉ တူၺ်းထိုင်ႁဝ်း ၶႃႈဝႃႈၼႆၼႃႇ။ ပေႃးယူႇယူႇ ၸႂ်လဵၵ်ႉၵႆႉႁႆႈယွၼ်ႉၼေႃႈ။ ဢေႃႈ ၼၼ်ႉၼႃႇ။ ၵူၺ်းဢမ်ႇၸၢင်ႈႁိုဝ်။ ဢမ်ႇၸၢင်ႈႁိုဝ်။ ၸႂ်ထိုင်ၵေႃႈ ဢမ်ႇၸၢင်ႈသိုပ်ႇႁႃၼေႃႈ။ ဢမ်ႇၸၢင်ႈသိုပ်ႇႁႃ ႁူႉယူႇလႄႈ။ ၶၢဝ်ႇငၢဝ်းၵေႃႈ ဢမ်ႇထၢမ်မႃးဢိတ်း။ ဢမ်ႇထၢမ်မႃး။ ၵေႃႈ ပေႃႈတၢႆဢမ်ႇမႃးၼေႃႈ။ ဢေႃႈ တေႁိုဝ်ထႅင်ႈ ၵူၼ်းၼႃႇ။ ၼၼ်ႉၼႃႇ ပေႃႈတၢႆဢမ်ႇမႃးၼႆ ၶႂ်ႈၵျၢမ်းဢဝ်။ ၶဝ်ဢမ်ႇတၼ်း ၸဝ်ႈၼၢႆးဢမ်ႇပၼ်မိူဝ်း တေဝႃႈၼႆယဝ်ႉ။ ဢမ်ႇႁူႉဢႃႈ။ ၵၢၼ်ႁဝ်းတၢင်းၼႆႉ သုၵ်ႉၼႃႇ တေဝႃႈၼႆယဝ်ႉ ဢေႃႈ မႄႈထဝ်ႈဢႃႈ။ ၼၼ်ႉၼႃႇ တေဝႃႈၼၼ်ၼႃႇ။ ဢေႃႈ ယဝ်ႉ။ ပေႃးႁဝ်းမိူဝ်း ၵူဝ်ပိူၼ်ႈလိုပ်ႈႁဝ်းဢွၵ်ႇ ၼႆႁႃႉယဝ်ႉ။ တေဝႃႈၼၼ်ၼႃႇၵေႃႈ တၵ်းၵႃႈမီးဢၼ်မီးၶႃႈၼႃႇ ပေႃးႁဝ်းၼႆႉပဵၼ် ၼင်ႈႁႄပႂ်ႉၼႂ်းတေႃႇပေႃႈႁဝ်း ၸႂ်ပေႃးသဵင်မီးၶႃႈ ၼင်ႇပေႃႈႁဝ်းႁႂ်ႈ ႁၢမ်းႁွင်ႉဢီႇႁိူၼ်းလူၺ်ႈလႄႈ မႃးႁႄၵေႃႈ မႃးႁဝ်းဢွၼ်မႃးတူၺ်းၽူဝ်မေးၵေႃႈ တွင်ႈၵႆႉႁွင်ႉပိူၼ်ႈမႃး။ ပေႃးလၢတ်ႈၶိူဝ်းလီၸႂ်လဵၵ်ႉဢေႃႈ။ ဢေႃႈ ၶႂ်ႈလူႇငိုၼ်းမႄႈထဝ်ႈဝႆႉဢိတ်းဢွၼ်ႇၼႃႇ မႄႈထဝ်ႈ ဝႆႉၸၢႆႇဝႆႉၼၼ်ႉၼႃႇ။ ဢေႃႈ ပေႃးလူဝ်ႇလူႇလူဝ်ႇတၢၼ်းမႃး ဝၼ်းၽိတ်းဝၼ်းသိၼ်ႁႃႉၼႆ ပေႃးဢမ်ႇယူႇလီၵိၼ်ဝၢၼ်မႃးၼႆၼႃႇ မႄႈထဝ်ႈၼႃႇ။ ဢေႃႈ။ ထႅင်ႈဢိတ်း ပေႃးၶႃႈတၼ်း ၶႃႈလႆႈႁၢင်ႈႁႅၼ်းၶူဝ်းလူႇယဝ်ႉၼႆ ၶႃႈၵႆႉမႃးလူႇမႃးၸွႆႈၵမ်ႉထႅမ်မႄႈထဝ်ႈၼႃႇ။ ဢေႃႈ ဢေႃႈ။ ၽႃႈမီႇ မၢၵ်ႇၶိူဝ်သူမ်ႈ ၼမ်ႉမၼ်းဢၼ်ဝႃႈ ဢေႃႈ ၶဝ်ႈဢၼ်ဝႃႈ ၸိူင်ႉၼႆၼႃႇ။ ဢေႃႈ ဢေႃႈ။ ဢၼ်ၼႆႉၵေႃႈ ဢဝ်ဝႆႉၸႂ်ႉၸၢႆႇ မိူဝ်ႈၶႃႈဢမ်ႇပႆႇမႃးၼႃႇ။ ဢေႃႈ ဢေႃႈ။ ဢေႃႈၶႃႈ။ ၼႆႉ တေႃႇတေႁဵတ်းၼႃႇ ၼႆႉၶႃႈ ဢမ်ႇဝူၼ်ႉ ဢမ်ႇပႆႇပွင်ႇဢႃႈ ၼႆႉ ဢၢင်ႈ ဢေႃႈ ၽဝ်ၼႆႉဢႃႈ။ တေႁဵတ်းလူႇဢၼ်ပေႃႈထဝ်ႈၼႆႉ ဢေႃႈ ဢေႃႈ။ လူႇလၢႆလၢႆဝၼ်း လၢႆလိူၼ်ၼေႃႈလႃႇ။ လိူၼ်ႁၢင်ႈဢၢႆႈၸိုင်တႃႉ။ လႆႈ လႆႈ လိူၼ်ပူၼ်ႉၼႆႉ လိူၼ် 7 ၼႃႇယဝ်ႉ။ ဢေႃႈ။ တႃႇတေမီးလုၵ်ႈလၢင်းၼိုင်ႈၵေႃႉၼႆႉ မၼ်းတေႃႇတေႃႇၼႆၼေႃႈ။ မၼ်းငၢႆႈဢႃႈ။ မၼ်းငၢႆႈႁႃႉ။ တႃႇတေလဵင်ႉယႂ်ႇမႃးၼိုင်ႈၵေႃႉၵေႃႈ ဢမ်ႇတေႃႇတေႃႇ။ ဢေႃႈ။ ပေႃးယႂ်ႇမႃး ပိၵ်ႇၶႅင်မႃး ဝိၼ်ပႅတ်ႈလႄႈ။ ၼၼ်ႉႁႃႉ။ ႁဝ်းလႆႈ ႁဝ်းလဵင်ႉႁဝ်းလႆႈၼေႃႈ။ ဢေႃႈ။ ႁႃႈႁူၵ်းၵေႃႉလႄႈ ဢေႇ သေ ၼၼ်ႉႁႃႉ သပၢႆးသပၢႆး မီးၵေႃႈ ဢေႃႈ မၢင်မဵဝ်းလႆႈဢိုပ်းယွၼ်ႉႁဝ်းၵွၼ်ႇၼႃႇ။ ၼၼ်ႉႁႃႉ။ ယၢင်ႇႁဝ်းတေလႆႈၵိၼ်လႆႈယႂ်ႇမႃး။ ဢေႃႈ။ မိူဝ်ႈႁဝ်းထဝ်ႈမႃး မႃးလုမ်းလႃးၼႆၵေႃႈ မႄႈထဝ်ႈမီးပီႈၼွင်ႉလၢႆၵေႃႉ။ ၶႃႈမီးႁႃႉ ၼွင်ႉမီး မီး ပီႈမီးႁႃႉ။ ဢေႃႈ ၽၢတ်ႇမိူဝ်းမူတ်းဢႃႉ။ ဢေႃႈ။ ၸၢတ်ႈတီႈတႄႉ မီးတင်းမွၵ်ႇမႆႇဢၼ်ၼႆႉၼႃႇ။ ဢေႃႈ ၶႃႈတႄႉ ယူႇတင်းမွၵ်ႇမႆႇ။ ပေႃႈမႄႈၵေႃႈ လူႉသဵင်ႈယဝ်ႉႁႃႉ။ ၵိုတ်းဢၼ်ပီႈၼွင်ႉဢၼ်တႄႉၼၼ်ႉၼႆႉႁႃႉ။ တေႃႈလဵဝ် မိူၼ်တူဝ်ၵေႃႉလဵဝ်ၼႆႉၼႃႇ။ ဢေႃႈ ၵေႃႉလႃႈသိုဝ်ႈသိုဝ်ႈၵေႃႈ ၼၼ်ႉၼႃႇ။ ဢသၢၵ်ႈၵေႃႈ ယႂ်ႇမႃး ၵူႈမိူဝ်ႈ ၵူႈဝၼ်းၼေႃႈ။ မႄႈထဝ်ႈ ၶႂ်ႈၽၢၵ်ႇယင်း လၢတ်ႈတေႃႇႁႃဢိတ်းၼႃႇ လၢတ်ႈၶႃႈလႆႈလူး။ ဢေႃႈ ၶႂ်ႈလၢတ်ႈဝႃႈ မုၼ်ၸၢင်း။ ၵႂၢမ်းလၢတ်ႈၵေႃႈ ဢမ်ႇၶႂ်ႈမီးယဝ်ႉၼႃႇ။ ဢေႃႈ ၼၼ်ႉၼႃႇ။ မီးၼမ်ႉတႃ ဢၼ်တွၼ်ႈသူမႃးၼႆႉ မႄႈထဝ်ႈဢႃႈ ၶဝ်မီးၼမ်ႉတႃ ဢၼ်တွၼ်ႈသူၼႄႇၼႆႉ။ ၼၼ်ႉၼႃႇ။ ၸူမ်းၼႃႇ မႄႈထဝ်ႈၼႃႇ။ ဢေႃႈ ယူႇလီၵိၼ်ဝၢၼ် မီးသုၼ်ႇမီးလပ်ႉၼႃႇ ၵၢၼ်ၶိုၼ်ႈယႂ်ႇၵႂႃႇ။ ဢေႃႈ ၵႃႈမႃးႁႃယဝ်ႉ။ ဢေႃႈ ဢေႃႈ ၸိူဝ်းႁႃႉ။ ဢေႃႈ ဢေႃႈ ၶႃႈ ၸဝ်ႈၶူးမႃးသူင်ႇၵၼ်ၼႃႇ။ ဢေႃႈ။ တႃႇလဵင်ႉတူဝ်လဵင်ႉၸႂ်ၼႆႉ မိူင်းႁဵတ်းဢွၵ်ႇလႆႈၵူႈမဵဝ်း၊ ဢိမ်ႇတွင်ႉ ယူႇလီ မီးႁိူၼ်း လွတ်ႈၽေး။ ၵူၼ်းႁဝ်းလူဝ်ႇၵႃႈၼႆႉၼိုင်ႈၵူၺ်း၊ ပေႃးပႆၸွမ်းဢထၢင်ႇတႄႉ ႁိူဝ်ႉတေႃႇပေႃးတၢႆ။ လူင်းၵဵပ်းၶေႃႈမုၼ်းပွၵ်ႈၼႆႉ လုၵ်ႉမိူင်းပၼ်ႇမႃးထိုင်လၢင်းၶိူဝ်း ဝၢၼ်ႈၼမ်ႉၼေႃႇ တိုၼ်းလႅင်း မီးပွတ်းႁွင်ႇဝဵင်း ယၢၼ်ၵႆဝဵင်းလၢင်းၶိူဝ်း 10 လၵ်းၶႃႈ။ တၢင်းမိူဝ်းမၼ်းၼႆႉတႄႉ ၶႅမ်ႉၼႃႇၶႃႈ၊ ပဵၼ်တၢင်းသိူဝ်ႇဢုင် ပဵၼ်ဝၢၼ်ႈထိူၼ်ႇမိူင်းၶိူဝ်းတႄႉတႄႉဢေႃႈ။ မီးလင်ႁိူၼ်း 60 ၵတ်းယဵၼ်လီ မီးၼမ်ႉၶႅမ်ႉၼႃႇၶႃႈ။ ၼႂ်းဝၢၼ်ႈလဵဝ်ၵူၺ်း မီးတင်းသဵင်ႈ ႁူၵ်းႁူးႁူၵ်းတီႈ ၵူၺ်းၶႃႈတႄႉ လႆႈၵႂႃႇလႄႇတီႈလဵဝ်ၵူၺ်းၶႃႈၼေႃႈ။ ဝၢၼ်ႈၼမ်ႉၼေႃႇတိုၼ်းလႅင်းၼႆႉ မီးဝႆႉ ၽြႃးသႅင်ၶဵဝ် ၶႅၼ်ႇၼႃႇတႃႇ မီးတီႈၼႆႈတီႈလဵဝ် ၼႂ်းမိူင်းၸိုင်ႈတႆး။ ဢၼ်ၼႆႉၵေႃႈ ၶႃႈၵေႃႈဢမ်ႇလႆႈၵႂႃႇထၢႆႇမႃးၼႄပႃးၶႃႈၼေႃႈ၊ မၼ်းယူႇဝႆႉၼိူဝ်ၵျွင်းဝႃႈၼၼ် ဢမ်ႇလႆႈၶိုၼ်ႈၵျွင်းၶႃႈၼေႃႈ။ ပေႃးမႃးလၢင်းၶိူဝ်း ႁႃတိုဝ်ႉတၢင်းမႃးဝႄႉဝႆႈဢဝ်ၵုသူဝ်ႇၵၼ်ၶႃႈလႄႈ။ မိူင်းပၼ်ႇၼႃႇ သွင်ၸဝ်ႈသွင်ပႃးၶႃႈ။ ထဝ်ႈယူႇၵေႃႉလဵဝ်ၼေႃႈ။ ဢေႃႈ ၼၼ်ႉပဵၼ်ယၢင်ႇၼၼ်ၼႃႇ။ ပဵၼ်ႁၢင်ႈႁႃႉ ပဵၼ် ပႆပိၼ်ႇမႃးလႄႇၵၼ်ၼႃႇ။ ဢေႃႈ မီးလုၵ်ႈမီးလၢၼ်ၼႃႇ။ ၶႃႈၼႆႉ လၢၼ်ၶႃႈမီးမိူင်းထႆးၶႃႈၼႆႉ ဝၼ်းတၢင်း ပိူၼ်ႈၵေႃႈလဵင်ႉႁႅင်းၶႃႈမႃး။ ၵေႃႈႁဵတ်းၼၼ်။ မိူဝ်ႈၵႆႈမၼ်းၵေႃႈလႆႈမႃးႁႃမၼ်းၼႆႉ။ ၶႃႈၵႂႃႇႁႃႁႄႉၽူႈၶႃႈလႃႈ ဝၼ်းတၢင်း။ ဢေႃႈ ၸွမ်းလုၵ်ႈဢွၼ်ႇ။ ဢၼ်လႂ်ၼႆႉ။ လႆႈမီးၼႆၶႃႈၼႆႉ ၸႂ်ႈဝႆႉၼႂ်းၵွၵ်းဢၼ်ၼၼ်ႉ။ ႁႃႁဵတ်းၵိၼ်ၵူၺ်းၼႃႇ ၵူၼ်းဝၼ်းၵေႃႈ။ ဢေႃႈ ႁဵတ်းၵိၼ်ၵူၺ်းၶႃႈ။ ဢသၢၵ်ႈၵၢၼ်ၼိူဝ်လႃႇ။ 70 80 ႁႃႉယူႇ။ မႄႈထဝ်ႈၼႃႇ။ 80 ႁႃႉယူႇ။ ဢေႃႈ လုၵ်ႈတႄႉမီး။ မီးႁႃႉ မီး။ မီးလၢၼ်ၼႄႇ။ ဢေႃႈ မီးလၢၼ်တင်းၼွင်ႉ။ ၼွင်ႉၶႃႈၵေႃႈဢမ်ႇထဝ်ႈဢႃႉ မီးမိူင်းထႆးႁႃႉၼႆႉ။ ဢေႃႈ လၢၼ်ၼႃႇမီးလႃႇ။ လၢၼ်ၵေႃႈမီးမိူင်းထႆးႁႃႉ။ တင်းလုၵ်ႈလၢၼ်မီး။ ၼႆႉယူႇၵေႃႉလဵဝ်ၼႄႇၼေႃႈ။ ဢေႃႈ ယူႇၵေႃႉလဵဝ်ႁႃႉၼႆႉ။ ႁႃၵိၼ်ယူႇၵေႃႉလဵဝ်ၼႄႇၼႄႇ။ ႁဵတ်းၼႆႁႃႉ ဝၼ်းတၢင်း ၵေႃႈၶဝ်ႈၶဵၼ်ၼႆႉ ၵေႃႈၶဝ်ႈၵိၼ်ၸၢင်ႈ ၵေႃႈၶဝ်ႈၶဵၼ်ဝၼ်းႁႄႉၼႄႇ။ ဝၼ်းၵႃႈၼိူဝ်လႆႈ။ ဢၼ်ဝၢင်းဝၼ်းၵေႃႈလႆႈ ႁႃႈၵူၺ် ႁူၵ်းၵူၺ်ၼႆႉၼႄႇ။ ၵူၺ်ၵႃႈၼိူဝ်။ ၵူၺ် 500 500 ဢၼ်ၼႆႉ။ ဢေႃႈ တေလႆႈလၢႆပၢၵ်ႇဢၼ်ၼၼ်ႉ လႆႈ 2-3 ႁဵင်ဢၼ်ၼၼ်ႉ 4-5 ႁဵင် ထိုင်ၵႂႃႇယဝ်ႉ။ လႆႈႁႃႉ ဢၼ်ၶဝ်ႈၶဵၼ်ၼႆႉ ၵေႃႈမၼ်းႁၢမ်ႈၽိတ်းၼႆႉၵေႃႈ ႁႃလူးမၼ်း ပေႃးႁဵၼ်းၵူၼ်းထဝ်ႈႁႃလူး။ တႃၵေႃႈမူတ်း ဝီႇၼႆႉၶႃႈ ၶီႇၸႂ် ၶီႇၸႂ်ၶဝ်ဝႃႈၼႆၼႃႇ။ တေၵေႃႈၶဝ်ႈၶဵၼ်မၼ်းၼႆႉၶႃႈ ၵူၺ်းတႃမွတ်ႇ။ တႃၵေႃႈမူတ်းၼႃႇ။ ဢသၢၵ်ႈၵေႃႈယႂ်ႇ မီးပႃးလုမ်းလႃး။ ဢေႃႈ ၽႂ်မႃးၼွၼ်းၼႂ်းၵေႃႉၵၢင်ၶိုၼ်း။ ၶႃႈမီးၵေႃႉလဵဝ်ႁႃႉ။ မီးၽႂ်မႃးၼွၼ်းၼႂ်းၵေႃႉၼႆႉ။ ဢေႃႈ မီးၼေႃႈ။ မီးႁႃႉ။ မီးၶႃႈၵေႃႉလဵဝ်ဝႆႉဢၼ်ၼႆႉ။ မီးယူႇတီႈၵိၼ်ဝၢၼ်ႈ လႄႈၵေႃႈမီးၵေႃႉလဵဝ်။ ၵႆႉထၢမ်ႁႃမႄႈထဝ်ႈၽွင်ႈၼႆႉ ၵႆႉထူဝ်းမႃး။ ထူဝ်းႁႃႉ ဢမ်ႇသူႈထူဝ်း ၸဝ်ႈၶႃႈ လုၵ်ႉၵႃႈတီႈႁဝ်းမႃးၼႆႉ ထူဝ်းမႃးပွၵ်ႈငိုၼ်းၸႃႉ။ ဢေႃႈ မႄႈထဝ်ႈၵေႃႈ ယၢမ်ႈၵႂႃႇတၢင်းပုၼ်ႉၵေႃႈ။ ဢေႃႈ ၶႃႈ ၵႂႃႇၸွႆႈယူႇၸွမ်းႁဝ်းတၢင်းပုၼ်ႉ ဢေႃႈ တေ ယူႇဢမ်ႇလႆႈၼေႃႈ မေႃယူႇ။ ဢေႃႈ ႁႅင်းၼႆႉၶႃႈ ပေႃးမီးဝတ်းမီးဝႃးၼႆ ပိူၼ်ႈႁၢမ်ႈ ဢၼ်တမ်းရူတ်ႇၶဝ် ပိူၼ်ႈၼမ်းၸႂ်မႃးတီႈၶႃႈၼႆႉ။ ပိၵ်ႉဝၢၼ်ႈၼႆႉ ပေႃးပိၵ်ႉၵေႃႈ တေၵႂႃႇတူၵ်းၶွၵ်ႈၼၼ်ႉၼႃႇ။ ဢေႃႈ ၸႂ်မႃးတိၵ်းတိၵ်း။ ဢေႃႈ ၸႂ်ပိၵ်ႉႁိူၼ်းတိၵ်းတိၵ်း။ ဢေႃႈ မိူဝ်းႁိူၼ်းလႃႈ ၼႆၵေႃႈ ဢေႃႈ လိုပ်ႈမၼ်းၼႃႇၵေႃႈၼေႃႈ။ ဢၼ် ပေႃးဝႃႈ ၸႂ်မႃးယူႇႁိူၼ်းၼႆ ႁၢင်ႈၵႂၢမ်းႁဝ်းႁၢင်ႈၼႃႇၼေႃႈ။ ပိၵ်ႉဝၢၼ်ႈ ပိၵ်ႉဝၢၼ်ႈယူႇဝၢၼ်ႈၼႆႉ ဢေႃႈ တီႈလဵဝ်။ ဢေႃႈ တေမႃးငိတ်ႈၵႂႃႇတီႈ ပေႃးမႃး ဢေႃႈ မိူၼ်မႃးလိုပ်ႈတဵၼ်းၼေႃႈ။ ဢေႃႈ ႁဵတ်းၼၼ်ဢေႃႈ။ ၼိုင်ႈဝူင်ႈလၢႆပွၵ်ႈမႃး။ ဢူၺ်း ဢၼ်ဝူင်ႈတႄႉၵေႃႈ ပဵၼ်ၵႃႈႁႃႉ။ ၼိုင်ႈလိူၼ်ၼႆႉ ယင်းပွၵ်ႈ ၸိူင်ႉၼႆ သွင်ပွၵ်ႈ။ မႃးလိုပ်ႈ မႃးလိုပ်ႈမၼ်းၼႃႇဝႃႈၼေႃႈ။ ၸႂ်ႈ မႃးလီလီ။ ၼၼ်ႉၼႃႇ ပိူၼ်ႈႁွင်ႉမႃးလိုပ်ႈမၼ်းၼႃႇဝႃႈ။ မိူဝ်းႁိူၼ်းတီႈၵႄႈၼေႃႈ ၸႂ်ႈလိုပ်ႈ မိူဝ်းႁိူၼ်းတီႈၼႆႉၼေႃႈ။ မိူဝ်းပိၵ်ႉဝၢၼ်ႈ ပိၵ်ႉဝၢၼ်ႈၼႆႉ သေဝေႇလႃးႁဝ်းၼႆႉ ဢဝ်ႁဵတ်းၵၢၼ်ၼႆႉၼၼ်ႉၼႃႇ ပေႃး ဢႃႇသၢၵ်ႈယႂ်ႇ ဢမ်ႇပၼ်ႁဵတ်းၵၢၼ်ၼၼ်ႉ။ ဢေႃႈ ၵေႃႈယူႇၵေႃႈ မီးၽွၼ်းလီယၢင်ႇ တီႈဝႃႈၼႆၵႃႈ။ ဢေႃႈ ဢေႃႈ ဝၢၼ်ႈလႂ်ၼၼ်ႉၵေႃႈ ယူႇမိူင်းထႆးၼၼ်ႉ။ ႁဝ်းၶႃႈၵေႃႈမီးမိူင်းၽၢင်ႁႃႉ။ မိူင်းၽၢင်။ ဢေႃႈ ဢေႃႈ မႄႈထဝ်ႈဢွၵ်ႇမႃးလၢႆပီယဝ်ႉလႃႇ။ 2 ပီၼႆႉၶႃႈၼႆႉ။ ၵေႃႈယူႇတၢင်းဝၢၼ်ႈလၢႆလၢႆပီဢႃႈ။ ၶႃႈၶဝ်ႈဢွၵ်ႇ ဢၼ်ၶႃႈၵႂႃႇ မိူဝ်ႈၼၼ်ႉတႄႉ မိူဝ်ႈၶႃႈၵႂႃႇယူႇႁိုင်ၸွမ်းၼွင်ႉၶႃႈတႄႉ ၵႂႃႇလႆႈ 3 ပီ 4 ပီဢႃႈ။ မိူဝ်ႈၶႃႈႁဵတ်းၵၢၼ်လႆႈတႄႉ ပိူၼ်ႈဢဝ်ဢႃႈ ၼေႃႈ။ ပိူၼ်ႈႁဵတ်းၵၢၼ်လႆႈ လိုပ်ႈဢဝ်ၼႃႇ။ တူဝ်ၼွင်ႉၶႃႈၼႆႉ ဢမ်ႇလႆႈႁဵတ်းၵၢၼ်ၶႃႈ ဝၼ်းၼႆႉၶႃႈဝႃႈ။ ၽွင်းၼႆႉ ၽႂ်ၵေႃႈၵိၼ်ၵၼ်ယူႇ မႄႈထဝ်ႈ။ ဢေႃႈ ႁဝ်းမီးလုၵ်ႈလၢင်းၵေႃႈမီး ဢေႃႈ လုၵ်ႈၵေႃႈမီး။ မီးၵေႃႈၶႃႈ။ ပဵၼ်သၢဝ်လူင်ဢၼ်ၼႆႉႁိုဝ် ယၢမ်ႈမီးႁႃႉၼေႃႈ။ မီးႁႃႉ။ မီးၼေႃႈ။ ဢေႃႈ ဢမ်ႇတၼ်းမီးလုၵ်ႈၸွမ်းၵၼ်။ မီးလုၵ်ႈသၢမ်ၵေႃႉႁႃႉ လုၵ်ႈဝႆႉႁႃႉ။ တင်းမူတ်း။ လုၵ်ႈမူတ်း။ ဢေႃႈ တေႁဵတ်းမႃး ဢမ်ႇလိူဝ်ၽႂ်ၵေႃႉၼေႃႈ။ ဢေႃႈ ပေႃႈထဝ်ႈၵေႃႈ ၽၢတ်ႇထိုင်ၼႆၼႃႇ။ ပေႃႈထဝ်ႈၵေႃႈ တၢႆႁႃႉၼေႃႈ။ တၢႆဢဝ်ၼေႃႈ။ ဢေႃႈ ၶိုၼ်းမႄႈထဝ်ႈၵေႃႉလဵဝ်။ ဢၼ်ပေႃႈထဝ်ႈၼႆႉ ႁဝ်းၶႃႈၽၢတ်ႇၵၼ် မိူဝ်ႈႁဝ်းၶႃႈၽၢတ်ႇၵၼ်ၼႆႉ ပႆႇတၢႆ တၢႆဝၢႆးၼႆႉ။ လႆႈ ပေႃးမီးငိုၼ်းၼႆ မႄႈထဝ်ႈမီးၼႆႁႃႉ တီႈႁဵတ်းၵိၼ်ၼႃႇႁႃႉ ႁႃၵိၼ်ၼႃႇ ပီႈယႃႇလဵတ်း။ ဢူၺ်း မုၼ်ၸၢင်းယႃႇၸိင်ႇၼႆႉ ၶႃႈသိုဝ်ႉၵိၼ်ၶဝ်ႈဢႃႈ။ ပၼ်လိူၼ်ၵၼ်ႁႃႉ မုၼ်ၸၢင်းယႃႇၸိင်ႇ။ မုၼ်ၸၢင်းယႃႇၸိင်ႇ မႃးတွၼ်ႈၼႆႉ 500 ႁႃႉဝႃႈ။ 500 ငိုၼ်းထႆး။ ဢေႃႈ။ မုၼ်ၸၢင်းယႃႇၸိင်ႇ မႄႈလူၼ်ႉၼႃႇ။ ဢေႃႈ ၸဝ်ႈဢေႃႈ။ ဢူဝ်ႈ ၶႃႈဢမ်ႇမီးသင်ဝႃႈ ပေႃးၼႆၶႃႈ ယူႇ ပေႃးလီၼႆ သမ်ႉၶဵမ် ပိူဝ်ႈတေလႆႈပၼ်ပိူၼ်ႈၼႆဢေႃႈ။ ပဵၼ်ၼီႈပဵၼ်ၶွတ်ႇပိူၼ်ႈဝႆႉ။ ဢေႃႈ။ တေႃႈလဵဝ် တင်းတူဝ်တင်းၶိင်း မီးၵၼ်ႁိုဝ်။ ယင်းႁႃႉ။ ငိုၼ်း။ ဢၢႆႈၶႃႈဢမ်ႇမီးႁႃႉ ဝၼ်းၸၢင်ႈၸဝ်ႈ။ မီးဢီႈသင်လဵဝ်ၼႆၵေႃႈ။ ဢေႃႈ ၶႃႈဢမ်ႇမီးႁႃႉ။ ဢိူဝ်ႈ တေမီးလၢႆလၢႆ မီး 2000 ၶႃႈ မီးၶႃႈ မီး 2000 ၶႃႈ။ မီး 2000 ၼေႃႈ။ ဢိူဝ်ႈ ပေႃးၼွၼ်းၵျွင်းၼႆႉ ပိူၼ်ႈပႅတ်ႉၵၼ်ၼေႃႈ။ ဢေႃႈ ၸႂ်ႈ ဢေႃႈ။ ဢိူဝ်ႈ လႆႈၶႃႈ။ ဢိူဝ်ႈ ၶႃႈမီး 2000 ၼၼ်ႉၼႃႇ။ မီးဢိတ်းယဝ်ႉၼေႃႈ။ ဢိူဝ်ႈ မီးၶႃႈ ဢွၼ်တၢင်း ဢိူဝ်ႈ။ ၶႃႈတႃႇထိုဝ် ဢိူဝ်ႈ ၶႃႈၶၢႆၵိၼ်ၽၵ်းၶဵဝ်ၼႆႉၼႆ ဢိူဝ်ႈ ၸႂ်ႈ။ ၸွမ်းဝဵင်းၸွမ်းသင်ၼႆႉၼေႃႈ။ ဢေႃႈ။ ၶႃႈၶၢႆၵိၼ်ၼႆႉၼႆ ဢေႃႈ။ ၼွင်ႉလုၵ်ႈလၢင်းၵေႃႈမီးဢွင်ႇၼႆ ဢေႃႈ တီႈႁိုဝ်လႃႇၼေႃႈ။ ဢူဝ်ႈ။ ပဵၼ်ၼႆမႃးလၢႆပီယဝ်ႉလႃႇ။ ဢၼ်ၶႃႈပဵၼ်မႃးလႆႈၼႆႉ မႃး 3 ပီ 4 ပီၼႆႉ ဢေႃႈ။ ႁဵတ်းႁၢဝ်ႁဵတ်းၼႆ ပဵၼ်ဝၼ်း ပဵၼ်ဝၼ်းၵႂႃႇၼႆၼေႃႈ။ ဢေႃႈ။ 30 70 80 ဝႃႈ ဢမ်ႇတေႃႇတေႃႇၼႆ။ ဢေႃႈ။ မၢင်ပွၵ်ႈၼႆႉ မိူဝ်ႈၵူႈပွၵ်ႈၼႆႉ ၶႃႈပေႃးၶႃႈၵိၼ်ၸၢင်ႈ ပိူၼ်ႈပၼ်ၶဝ်ႈၵေႃႈ ၶႃႈဢဝ် ပိူၼ်ႈပၼ်ဢီႈသင်ၵေႃႈ ၶႃႈဢဝ်။ ၶႃႈဢမ်ႇႁဵတ်းၵၢၼ်လႂ် မိူၼ်ၸဝ်ႈၶႃႈ ဢမ်ႇၵႆႉပေႃးမဝ်ၶႃႈ ဢိူဝ်ႈၼႆ။ ၼိုင်ႈဝၼ်း မႄႈထဝ်ႈ ၸႂ်ႉၸၢႆႇၵၼ်ႁိုဝ် လၢႆႁဵင် ၼိုင်ႈဝၼ်း။ ၼိုင်ႈဝၼ်းၼႆႉၶႃႈ ဝၢင်းပွၵ်ႈၵေႃႈ ၶႃႈၸၢႆႇပဵၼ်ႁဵင် 500 ၵႃႈၼႆႉၵေႃႈ ဢေႃႈ။ လႆႈၸၢႆႇၵူႈဝၼ်းၼေႃႈ။ ၵူႈဝၼ်းၶႃႈ။ ၵူႈဝၼ်းၵေႃႈၼေႃႈ။ ၸွင်ႇၸႂ်လဵၵ်ႉ ပေႃးဝႃႈမႄႈထဝ်ႈၵေႃႈဝႃႈ ပေႃးဝႃႈၵိူတ်ႇမႃးၼႆႉ ၸႂ်လဵၵ်ႉၵေႃႈႁႃႉ ၸႂ်လဵၵ်ႉ။ ႁႃႉ ၸႂ်လဵၵ်ႉၶႃႈ ဢိူဝ်ႈ ၸၢင်ႈ။ ၸွင်ႇႁႆႈၵေႃႈပေႃး ဢၼ်ႁႆႈတႄႉၶႃႈ ႁႆႈပဵၼ်ၸႃႉ ပေႃးၶႃႈသဵၼ်ႈၸႃႉၶႃႈ ၼွၼ်းလပ်းပႅတ်ႈ တၢင်းၶိုၼ်း တၢင်းၶိုၼ်းၼႆႉၼႃႇၼႆႉ။ ဢေႃႈ။ ႁႆႈတႄႉ ဢမ်ႇႁႆႈၼေႃႈ။ ဢေႃႈ ႁႆႈတႄႉၶႃႈ။ ၸႂ်ၶႅင်ဝႆႉၵေႃႈလူးၼႆႉ။ ပေႃးလွင်ႈႁႆႈတႄႉ ၶႃႈဢမ်ႇႁႆႈ ၶႃႈဢမ်ႇၶီႈႁႆႈ။ ၶီႈႁႆႈ ၸႂ်ၵႅၼ်ႇၶႅင်။ ဢေႃႈ။ ၸင်ႇပေႃႈမႄႈဢမ်ႇလူႉတႄႉ ၶႃႈဢမ်ႇႁႆႈပွၵ်ႈ။ ၵိၼ်လဵင်ႉဢဝ်ဝႃႈၼႆလႄႈ။ ဢေႃႈ တေႃႇတေႃႇၼႆႉ ၼႆႉၶႃႈ လူႇမႄႈထဝ်ႈဝႆႉၼႃႇ။ ဢေႃႈ။ သၢမ်ၶႅပ်း။ ၸူမ်းႁဝ်းၸဝ်ႈ ဢိူဝ်ႈ သႃႇထုၶႃႈ သႃႇထု။ သၢမ်ၶႅပ်း။ ၶႃႈၸူမ်းၼႃႇ။ ပႆပႅင်းၵိၼ်ပႅင်းၸၢႆႇၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ။ ဝႂ်မိုၼ်ႇၼၼ်ႉၼႃႇ မႄႈထဝ်ႈၼႃႇ။ ဢေႃႈ။ ဝႂ်မိုၼ်ႇသၢမ်ဝႂ်။ ဢေႃႈ။ တူၺ်း ပႅင်းၵိၼ်ပႅင်းလူႇလႃႈ ပေႃးၶၢမ်ႈပႆတၼ်းမႃးၸွႆႈမႄႈထဝ်ႈၵေႃႈၼႃႇ။ ဢေႃႈ ဢေႃႈ။ တေမႃးဢေႃႈ။ ဢေႃႈ။ ဢိူဝ်ႈ ၵေႃႈႁဝ်းမႃးလဵပ်ႈတူၺ်းႁႄႉ မၼ်းမႃးသူင်ႇၸၢင်ႈ မၼ်းလုၵ်ႉမိူင်းပၼ်ႇလူင်းမႃးၼၼ်ႉ။ ဢေႃႈ ဢေႃႈ။ လူင်းမႃး မႃး မိူင်းပၼ်ႇလူင်းမႃး။ မႃးႁႃတွင်ႈထၢမ်ဝႃႈ ၽႂ်တုၵ်ႉယၢၵ်ႈၸိူင်ႉႁိုဝ် ထုၵ်ႇလီၸွႆႈလိူဝ်ယင်ၼႆၼႃႇ မႄႈထဝ်ႈၵေႃႈ။ ဢိူဝ်ႈ ၶႃႈ မၼ်း ပိူၼ်ႈၼၼ်ႉ ၼမ်ၼေႃႈ ၼႆႉမီးၶႃႈၵေႃႉလဵဝ် တၢင်းတီႈၼင်ၶႂၢင်ႁဝ်း မႄႈလုၵ်ႈ။ ၼၼ်ႉၼႆႉၼေႃႈ ဢၼ်ၵိၼ်မီးသွင်ႁိူၼ်းၼႆႉၼေႃႈ။ မီးၶႃႈၼႆႉ။ မၼ်းမီးၵႄႈဝၼ်း ၸူမ်းမႃး ဝၼ်းၸဝ်ႉၸဝ်ႉ တူၺ်းထိုင်ၶႃႈ ႁၵ်ႉၶႃႈၵေႃႈ ၸူမ်းမႃး ၸူမ်း သႃႇထုၶႃႈ ၵေႃႈ ၸဝ်ႈၵူႈပႃး။ ယႃႇမႆႈၸႂ် ပေႃးတၼ်းၵႆႈဢဝ်မႃးတွၼ်ႈမႃးလူႇထႅင်ႈ။ ၼႆႉ ၶႅပ်းဢၼ်ပွင်ႇမႃးမႂ်ႇဝႃႈၼႃႇ။ ၸဝ်ႈၶူးလႆႈလူႇၼႃႇ။ ဢေႃႈ ဢေႃႈ ဝႃႈငိုၼ်းပွင်ႇမႂ်ႇၼႆႉၼႃႇ ဝႃႈၼႃႇ။ ဢေႃႈ။ ၼၼ်ႉၼႃႇ ၼၼ်ႉၼႃႇ ပွင်ႇမႃးမႂ်ႇၼႆႉ ႁႂ်ႈၶဝ်လူႇ ၸွႆႈလူႇ ပဵၼ်ၵႃႈၽၵ်းၵႃႈသင် ဢေႃႈ ၵႃႈတဵၼ်းၵႃႈလဵင်ႉ။ ဢူဝ်ႈ ပဵၼ်ၵႃႈၶဝ်ႈၶႃႈလႃႈၶႃႈ။ ဢိူဝ်ႈ။ ဢိူဝ်ႈ ဢဝ် သႃႇထုဢဝ်လႄႈ မႄႈထဝ်ႈ။ ဢေႃႈ ဢေႃႈ။ သႃႇထုဝႆႈဢဝ်လႄႈ။ သႃႇထုၶႃႈ သႃႇထု။ ၼၼ်ႉပဵၼ်ၶႅပ်းႁဵင်။ ဢေႃႈ။ ၶႅပ်းႁဵင် ၶႅပ်း 500 ဢွၵ်ႇမႂ်ႇၼႃႇ မႄႈထဝ်ႈၼႃႇ။ ဢေႃႈ။ ဢၼ်ၼႆႉၶႅပ်းႁဵင် မၼ်းမိူၼ်ၵၼ်ၼႃႇ။ ၶႃႈ ၶႂ်ႈငၢႆႈၵၢႆႇၼႆႉ မိုၼ်ႇၼင်ႈ ဢေႃႈ မိုၼ်ႇၼင်ႈႁဵင်ၼႆႉ သတိၼႃႇ။ ဢေႃႈ ၶႂ်ႈငၢႆႈၵၼ်ၼႃႇ။ တူၺ်းတူဝ်ၼႆႉၼႃႇ။ တူၺ်းၶၼၢၼ်းၼႃႇ။ တူၺ်းတူဝ်သုၼ်ၼၼ်ႉၼႃႇ။ တူဝ်သုၼ်ၼႃႇ ဢိူဝ်ႈ။ ဢေႃႈ။ တူဝ်သုၼ် ပေႃးၼၼ်ႉ ၼႂ်းသုၼ်မီးသၢမ်တူဝ်ၵေႃႈ ပဵၼ် 1000။ ဢေႃႈ။ ဢၼ်ၼႂ်းသုၼ်ၼႆႉ မီးသီႇတူဝ် ၶႃႈ ပဵၼ် ၶႃႈ မိုၼ်ႇ ၶႃႈဢမ်ႇႁူႉၸၵ်းၵူၺ်းၼႃႇ။ ဢိူဝ်ႈ သတိၼႃႇ မႄႈထဝ်ႈ ၸၢႆးၼႆႉလႄႈ ၼႆႉ တုၵ်ႉၶၼႆႉ ယႃႇပေလၵ်ႉၵႂႃႇၼႃႇ။ ၸႂ်ႈ ဢဝ်ဝႆႉၵူၺ်းၽႂ်ၵူၺ်းမၼ်းၵေႃႈလႆႈ။ ဢိူဝ်ႈ ၼႂ်းမိုၼ်ႇၼႆႉၼႃႇ။ ဢေႃႈ ၼႂ်းမိုၼ်ႇၼႆႉ 30,000 ၼႆႉ မႄႈထဝ်ႈ ဝႆႉၵူၺ်း။ ဢေႃႈ။ ဢၼ်ၼႆႉ 500 ဢၼ်ၼႆႉ 1000 ဢိူဝ်ႈ ၼႃႇ။ ဢေႃႈ ၶႅပ်းႁဵင်ၼႃႇၼႆႉ။ ဢေႃႈ ၶႅပ်းႁဵင်ဢွၵ်ႇမႂ်ႇဢၼ်ၼၼ်ႉ။ ဢေႃႈ။ ဢိူဝ်ႈ ၼႆႉလႄႈ ငၢႆႈၵၼ်။ ဢေႃႈ။ ဢိူဝ်ႈ ၼႆႉမႃး။ ဢၼ်ၼၼ်ႉသမ်ႉ ၶႂ်ႈငၢႆႈ ၶႅပ်း 5000။ ဢေႃႈ။ ဢၼ်ၼႆႉၵေႃႈ ၼႆႉ ပေႃးၶႅပ်းႁဵင်ၼႆႉ မီးႁၢင်ႈၼႆႉ ၼႆႉ။ ဢေႃႈ ဢေႃႈ။ ႁၢင်ႈသၢၼ်းၼႆႉ။ ဢေႃႈ။ ဢိူဝ်ႈ။ ဢၼ်ၼၼ်ႉ မီးႁၢင်ႈသၢင်ႇသီႇ။ ၼႆႉ ႁၢင်ႈသၢင်ႇသီႇ ပေႃးမိုၼ်ႇၼႆႉ မီးႁၢင်ႈၵူၼ်း။ ဢေႃႈ။ ၼႃႇ။ ဢေႃႈ။ ဢၼ်ၼၼ်ႉ မီးႁၢင်ႈၵူၼ်း ဢေႃႈ မႃးမိုၼ်ႇၼႆႉ။ ဢၼ်ၼၼ်ႉတႄႉ မီးႁၢင်ႈၵူၼ်း ပေႃး 1500 ၼႆႉၼႃႇ။ ဢေႃႈၶႃႈ ဢၼ်ၼႆႉ ဝႂ်ပေႃႇမႂ်ႇၼႆႉ။ ဢေႃႈ။ ဢိူဝ်ႈ ဢဝ်ယႃႇဝႆႉလေႃးၵၼ်ၼၼ်ႉၵေႃႈ ဢေႃႈ။ ၵူဝ်ၸႂ်ႉၵႂႃႇၵႂၢင်ႈ ၸႂ်ႈ ဢေႃႈ။ ၼႃႇ။ ဢေႃႈ။ ဢိူဝ်ႈ။ ဢူဝ်း ၶႃႈၵၢင်ၼႃႇ ဝၼ်းၸၢင်ႈ ဢိူဝ်ႈ။ ၶႃႈႁဵတ်းၵိၼ် ၶဝ်ႈၵိၼ် ၶႃႈၵႆႉဝႃႈ ပေႃးၼႆ မႃးတင်ႈမေႃႈၶဝ်ႈ ဢိူဝ်ႈ တေၶိုၼ်ႈမိူဝ်းဢဝ်သင်မႃးၼႆ မိူဝ်းလူင်းၶိုၼ်ႈမႃး ႁႂ်ႈမႃးၼင်ႈႁႂ်ႈၸဵၼ်းၸႃး ၸင်ႇၵွႆႈပွင်ႇ ဝၢင်းပေႃးၼႆ ၶႃႈတေၸၢင်ႈၸွမ်းတေႃႇၶႃႈ ၸၢင်ႈၸွမ်းတေႃႇၶႃႈၼႆႉ ဝၢင်းၵႃႈၵူင်ၶိုၼ်ႈဝႆႉၵေႃႈပဵၼ်ၼႃႇ ဢိူဝ်ႈ။ လိုမ်းမၼ်းၼေႃႈ။ ၶႃႈလိုမ်းၶႃႈ ဢိူဝ်ႈ။ ဢူဝ်ႇၶေႇ မိူဝ်းပႆႇၼေႃႈၼႃႇ။ ဢေႃႈ ဢေႃႈ ၶႃႈမႃး ၶႃႈ ယူႇလီၵိၼ်ဝၢၼ်ၶႃႈ။ လွႆးလွႆးၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်။ သႃႇထုၶႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ။ မႄႈၵေႃႈလႆႈ မႄႈၵေႃႈလႆႈၼေႃႈ။ မႄႈႁဝ်း ဢမ်ႇႁူႉၶႃႈ။ ဢမ်ႇႁူႉဢႃႈ။ ၼွင်ႉမႄႈဢႃႈ ႁဵတ်းၶဝ်ႈၽၵ်းဢႃႈ။ ႁုင်ၶဝ်ႈဢႃႈ။ ႁုင်ၶဝ်ႈ ႁုင်ၶဝ်ႈဢႃႈ ၵိၼ်ၶဝ်ႈ။ ၵိၼ်ၶဝ်ႈ။ ဢေႃႈ ၵိၼ်ၽၵ်းဢႃႈ။ ၵိၼ်ၶဝ်ႈ။ ဢေႃႈ။ ဢူၺ်း ႁၼ်ၵႆႇဢွမ်ဢိၵ်ႇလႄႈၼႃႇ ဢူၺ်း။ ၼႆၵႆႇ ဢၼ်ၼၼ်ႉၼႃႇ။ ၵိၼ်ၼိူဝ်ႉၵႆႇဢႃႈ ၵိၼ်ၶႆႇၵႆႇဢႃႈ။ ႁႃး ၶႆႇၼေႃႈ။ ဢဝ်မႃး ႁဝ်းတွၼ်ႈငိုၼ်း မေႃဝႆႉဢႃႈ။ သႃႇထုၶႃႈ ၶႃႈ သႃႇထုၶႃႈ။ ဢဝ်ဝႆႉၸၢႆႇၼႃႈ ၸိုဝ်ႈၶမုၼ်းၼႃႈ။ ၼႆႉၵေႃႈ လႆႈ ၼႆႉ မႄႈထဝ်ႈယူႇႁိူၼ်းၵေႃႉလဵဝ် မီးလုၵ်ႈ။ ဢေႃႈ မီးသွင်ၵေႃႉ မီးလုၵ်ႈၶႃႈၼၼ်ႉ။ ဢေႃႈ မီးသွင်ၵေႃႉ မီးလုၵ်ႈဝႆႉၶႃႈ။ ဢေႃႈ ဢီႇၼွင်ႉၵိၼ်ၶဝ်ႈၵူၺ်းၶႃႈ ၼၼ်ႉၶႃႈ ၵႂႃႇတဵၵ်းၼမ်ႉဝႃႈ။ ဢေႃႈ ႁဵတ်းလဵင်ႉလူတေႃႈလဵဝ် ႁဵတ်းၵိၼ်ၵူၺ်းဢႃႈ။ ဢေႃႈ ႁဵတ်းၵိၼ်ၵူၺ်း။ ဢေႃႈ မီးသွင်ၵေႃႉ မီးလုၵ်ႈၶႃႈ။ ဢေႃႈ ဢၼ်လုၵ်ႈၶႃႈၵေႃႉၼၼ်ႉၼႃႇ ပဵၼ်ႁိူၼ်းၼႆႉၵၼ်ၼၼ်ႉၼၼ်ႉၼႆႉ ဢေႃႈ ယူႇၵူၺ်း။ ၵႆႉမႃးလဵင်ႉမႃးလူၼႆႉ။ လဵင်ႉႁၢင်ႈႁႃႉ။ ယၢင်ႇပဵၼ်လုၵ်ႈ ၵေႃႈမႃးလေႃႇမႃးတူၺ်းႁႃႉ ၶုၼ်ၸၢင်းဝႃႈ။ ယႃႇပဵၼ်လုၵ်ႈယူႇၼႂ်းဝၢၼ်ႈၼႆႉ ၵေႃႈမႃးလေႃႇမႃးတူၺ်းၼႆႉ။ ဢေႃႈ မႃးႁႃႉ။ လုၵ်ႈၸၢႆးၼႆႉ လုၵ်ႈယိင်း။ လုၵ်ႈၸၢႆး ဢေႃႈ။ ဢေႃႈ ၼၼ်ႉၼႃႇ ၼႆႉလုၵ်ႈၶႃႈ ၵေႃႈလဵၵ်ႉလႆႈ 7 ၶူပ်ႇဢႃႈၶႃႈၼၼ်ႉ။ ဢေႃႈ ဢၼ်ၼၼ်ႉ ဢၼ်ၼႂ်းဝဵင်းၼၼ်ႉၼႃႇ ဢၼ်ဢဝ်ၵႂႃႇယူႇမိူင်းထႆးမီးယူႇၼႃႇ။ မီးဢေႃႈ ၼၼ်ႉၵေႃႈပဵၼ်ႁိူၼ်းၼႃႇႁႃႉ။ ဢေႃႈ သူင်ႇမႃးၼႆႉ။ တႄႇၼႃႈႁိူၼ်းမီးပွၵ်ႉတႂ်ႈၶႃႈၼႆႉ ဢၼ်မႄႈၶဝ်မီးပွၵ်ႉတၢင်းၶဝ်ႈမႃးၶႃႈၼႆႉ။ ဢေႃႈ ဢၼ်ၵႂႃႇမိူင်းထႆးမီးၼႃႇ။ မီးဢေႃႈ။ လၢႆၵေႃႉ ၶႃႈ။ သူင်ႇႁႃႉ။ သူင်ႇၵေႃႈ ထၢမ်တူၺ်းၸႃႉႁႃႉ ယွၼ်းထၢမ်လႆႈႁႃႉ ပဵၼ်ယၢပ်ႇၼႃႇ။ ႁႃႉ ႁႃႉ ယွၼ်း ပၼ်တဵၼ်းပၼ်ၼၼ်ႉ။ ပိူၼ်ႈပၼ်ႁႃႉ။ ဢေႃႈ မီးႁႃႉဝႃႈႁႃႉ ဢမ်ႇလႆႈႁဵတ်းၵၢၼ်ဝႃႈ။ ဢမ်ႇလႆႈႁဵတ်းၵၢၼ်။ ဢေႃႈ။ သူင်ႇမႃးလၢႆပီယဝ်ႉလႃႇ။ ၵႂႃႇလၢႆပီယဝ်ႉၼၼ်ႉ ၼုမ်ႇၸၢင်ႈ။ ဢေႃႈ ပႆႇတၼ်း။ ဢေႃႈ ယဝ်ႉၵေႃႈ ၶဝ်ၵႂႃႇတႄႇၼႃႈႁိူၼ်း ၶဝ်ၵႂႃႇဢဝ်ၵၼ်ႁဵတ်းၼၼ်ႁႃႉ ယဝ်ႉၼၼ်ႉ။ ႁဵတ်းၼၼ်ၼႆႁႃႉ။ သွင်ၵေႃႉၼေႃႈ။ ဢေႃႈ မီးသွင်ၵေႃႉ မီးလုၵ်ႈ။ ယူႇမိူင်းထႆးသွင်ၵေႃႉၼေႃႈ။ ဢေႃႈ မီးသွင်ၵေႃႉ။ သူင်ႇမႃးၵေႃႉ လႆႈၵႂႃႇႁိုင်ၼႃႇ လၢႆလၢႆပီ ဢမ်ႇယွမ်း 9 ပီ 10 ပီႁႃႉ ယဝ်ႉၼၼ်ႉ။ ၼၼ်ႉၵေႃႈ သူင်ႇမႃးၵေႃႉ။ ဢေႃႈ သူင်ႇမႃးၵေႃႉႁႃႉ။ ယဵၼ်ၸိပ်းၵေႃႈ။ ဢေႃႈ။ ၶႂ်ႈသိုပ်ႇၽူင်းႁႃၼႃႇ ဢမ်ႇၸၢင်ႈသိုပ်ႇၼႃႇ။ ဢမ်ႇၸၢင်ႈသိုပ်ႇၵေႃႈလႃႈႁႃႉ ၽူင်းၵေႃႈႁႃႉ ဢမ်ႇမီး။ သၢင်ႈၵၢၼ်ႁိုဝ်လႃႇ ၵေႃႉၵႂႃႇယူႇႁိုင်။ ႁႂ်ႈဝီႈမႃး။ ဢေႃႈ လႆႈၵၢၼ်ႁိုဝ်ႁႃႉၼႃႇ ၶႃႈတွင်းဢဝ်ၸႃႉ ၸၢမ်ႇမႃးၵေႃႈႁၢႆပႅတ်ႈၼႃႇႁႃႉ။ ဢေႃႈ ယူႇသွင်ၵေႃႉမႄႈလုၵ်ႈၼႆႉၼေႃႈ။ ဢေႃႈ။ လဵင်ႉလူၵၼ်ၼႆႉၼႃႇ။ ဢေႃႈ မီးသွင်ၵေႃႉမႄႈလုၵ်ႈ။ လၢႆၶူပ်ႇယဝ်ႉၼႃႇ။ 7 ၶူပ်ႇႁႃႉၼၼ်ႉ။ ဢေႃႈ ပွမ်ၼႃႇ။ ပွင်လူႉႁႃႉ။ ဢေႃႈ လူႉပႅတ်ႈလႃႈ။ ပွင်လူႉၼႆႉ လႆႈ 2 ပီႁႃႉ ယဝ်ႉၼႃႇ။ ႁဵတ်းလဵင်ႉၵေႃႉၼႆႉၼေႃႈ။ ဢေႃႈ လႆႈ 2 ပီႁႃႉ။ ၵေႃႈၵိၼ်ၸၢင်ႈပိူၼ်ႈလႆႈၼႆႉၼႃႇ။ ၶႃႈဢမ်ႇႁဵတ်းၵၢၼ်လႆႈ ၶုၼ်ၸၢင်း။ မၼ်းပဵၼ်ႁႃႉ။ ၶႃႈမီးႁူင်းၶဝ်ႈၸဵပ်း။ ဢေႃႈ ႁူင်းၶဝ်ႈၸဵပ်း။ ဢေႃႈ လုမ်းတွင်ႉၵႅၼ်ႇ။ ဢိူဝ်ႈၼေႃႈ။ ၼႆႉမၼ်းလၢႆၶူပ်ႇဢႃႈ ၼႆႉလုၵ်ႈယိင်းၼႆႉ။ 7 ၶူပ်ႇဢႃႈ။ 7 ၶူပ်ႇဢႃႈ။ ဢေႃႈ။ မိူဝ်ႈပေႃႈၶဝ်လူႉပႅတ်ႈလႄႈ ဢဝ်ၵၢၼ်ႁိုဝ်ႁၢင်ႈၼႄႇ။ ငိုၼ်းၵဝ်ႇၼၼ်ႉ မႃး တွင်ႇပေႃးၵႃႈၶမုၼ်းၼႄႇ။ တွင်ႇပေႃးၼႆႉ ၵႃႈၶမုၼ်း။ လၢတ်ႈလႆႈ လၢတ်ႈလႆႈ။ ပေႃးၼေႃႈ။ ဢိူဝ်ႈ လႆႈဢႃႈ ၼႆႉၶူဝ်းၸုမ်ႇၼၼ်ႉၼႃႇ။ ဢိူဝ်ႈ ၼႃႇ လႆႈသိုဝ်ႉၶူဝ်းၸုမ်ႇမႃး။ ဢိူဝ်ႈ ၼႃႇ ၵေႃႈၶဝ်သိုဝ်ႉပၼ်ၼႆႉႁႃႉ ၼၼ်ႉႁႃႉ လႆႈႁႃႉ မီးႁႃႉလူင်။ မႃးသထွင်ႇဝႆႉၼႃႇ။ မီးယၢင်ႇၵႆမႃးၸွႆႈလိူဝ်ၼႃႇ မၼ်းၵေႃႈၼႃႇ ထဝ်ႈၼႃႇ။ ဢေႃႈ။ ႁႂ်ႈမႅတ်ႉတႃႇ ႁဵတ်းႁႂ်ႈလေႃးၵႃႉၼႆႉၵတ်းယဵၼ် ၸႂ်ၸွႆႈထႅမ်ၵၼ် ႁဵတ်းႁႂ်ႈတူင်ႇဝူင်းၵူၼ်းႁဝ်းတဵမ်ထူၼ်ႈ။